မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလၢဝ်ၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 6 မႂ်ႇ 13 ၶမ်ႈ ပီတႆး 2113 ၼီႈ ပီၶရိတ်ႉ 2019 လိူၼ်မေႇ ဝၼ်းထီႉ 16 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းၽိတ်ႉၶျႅင်ႇ ၸတ်းႁဵတ်းပွႆးလူင်းပၢင်သွၼ်လိၵ်ႈလၢႆးတႆးၶၢဝ်းမႆႈ ပွၵ်ႈၵမ်းသွင်။ ဢိၵ်ႇပႃးတင်းၶၢဝ်ႇ ပေႃႈမႄႈၵူၼ်းမိူင်းထုင်ႉမၢဝ်း ၸွႆႈထႅမ်ငိုၼ်း တွၼ်ႈတႃႇၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႆသေ တေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ပၢင်သွၼ်လိၵ်ႈလၢႆးတႆးၶၢဝ်းမႆႈ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းၽိတ်ႉၶျႅင်ႇ တိူင်းတႃႈလိူဝ်ႇ ဢွၼ်ႁူဝ်ပိုတ်ႇၽုၺ်ႇ မိူဝ်ႈဝၼ်းထီႉ 25 လိူၼ်မၢတ်ႉၶျ် ပီ 2019 တေႃႇထိုင် ဝၼ်းထီႉ 10 လိူၼ်မေႇ ပီ 2019 ၼၼ်ႉ လႆႈၸတ်းႁဵတ်းပၢင်တွပ်ႇလိၵ်ႈယဝ်ႉတူဝ်ႈၵႂႃႇသေ ၸင်ႇလႆႈႁဵတ်းပဵၼ်ပွႆးလူင်းပၢင်သွၼ်လႄႈ ယုၵ်ႉယွင်ႈတွၼ်ႈသူးလုၵ်ႈႁဵၼ်းၵတ်ႉၶႅၼ်ႇၵႂႃႇ ဝႃႈၼင်ႇၼႆ။ ပွႆးလူင်းပၢင်သွၼ်ၼႆႉ လႆႈၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 12 လိူၼ်မေႇ ပီ 2019 ယၢမ်းႁူဝ်ၶမ်ႈ 5 မူင်း တီႈၵျွင်းရတၼႃႇတပ်ႉဢူး ဝၢၼ်ႈသိၼ်ႉမူၺ်း ၸႄႈဝဵင်းၽိတ်ႉၶျႅင်ႇသေ မီးသင်ႇၶႃႇၸဝ်ႈလႄႈ တႅၼ်းၽွင်းတိူင်းတႃႈလိူဝ်ႇ၊ တႅၼ်းၽွင်းၸႄႈတိူင်းလူင်၊ ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆးတိူင်းတႃႈလိူဝ်ႇ၊ ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းၽိတ်ႉၶျႅင်ႇ၊ ႁူဝ်ပဝ်ႈၼႂ်းပွၵ်ႉၼႂ်းဝၢၼ်ႈ၊ မေႃသွၼ်လႄႈလုၵ်ႈႁဵၼ်း ဢိၵ်ႇပႃးပေႃႈမႄႈလုၵ်ႈႁဵၼ်း ၶိုၼ်ႈႁွတ်ႈတင်းၼမ် ဝႃႈၼႆ။ ၸွမ်းၼင်ႇၶပ်ႉမၢႆပွႆးလူင်းပၢင်သွၼ်မီးၼၼ်ႉ ၼိုင်ႈ ၽူႈယႂ်ႇၵူၼ်းလူင်လႄႈမေႃသွၼ် ဢိၵ်ႇတင်းလုၵ်ႈႁဵၼ်း ပီႈၼွင်ႉၶႅၵ်ႇ ဢွၼ်ၵၼ်တၵ်ႉယၢမ်ၸွမ်ပိဝ်ၸိုင်ႈမိူင်းႁူမ်ႈတုမ်လႄႈ ၸွမ်ပိဝ်ၸိူဝ်ႉၸၢတ်ႈတႆးသေ ပိုတ်ႇၽုၺ်ႇပၢင်လူင်းပၢင်သွၼ်။ သွင် ၸဝ်ႈၶူးလူင်ၵျွင်းတပ်ႉဢူး မွၵ်ႇလၢတ်ႈၶေႃႈၵႂၢမ်းပၼ်ဢေႃးဝႃႇတ။ သၢမ် တႅၼ်းၽွင်းတိူင်းတႃႈလိူဝ်ႇ လုင်းၸၢႆးပၼ်းသႅင် မွၵ်ႇလၢတ်ႈၶေႃႈၵႂၢမ်း။ သီႇ တႅၼ်းၽွင်းၸႄႈတိူင်းလူင် ဢူးသေႃးလုၼ်ႇ မွၵ်ႇလၢတ်ႈၶေႃႈၵႂၢမ်း။ ႁႃႈ ၽူႈၵွၼ်းၸႄႈဝဵင်းၽိတ်ႉၶျႅင်ႇ လုင်းၸၢႆးဝုၼ်ႇလိၼ် မွၵ်ႇလၢတ်ႈၶေႃႈၵႂၢမ်း။ ႁူၵ်း ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းတႃႈလိူဝ်ႇ လုင်းၸၢႆးဝုၼ်းလႅင်ႇ မွၵ်ႇလၢတ်ႈၶေႃႈၵႂၢမ်း။ ၸဵတ်း ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းၽိတ်ႉၶျႅင်ႇ လုင်းၸၢႆးၵျေႃႇၸၢမ်ႇ မွၵ်ႇလၢတ်ႈၶေႃႈၵႂၢမ်း ၶွပ်ႈၸႂ်ထိုင်ၸိူဝ်းပဵၼ်ပီႈၼွင်ႉ မႃးၶဝ်ႈႁူမ်ႈပၢင်ပွႆးၵႂႃႇ။ ဝၢႆးသေတႅၼ်းၽွင်းလႄႈႁူဝ်ပဝ်ႈၵေႃလိၵ်ႈလၢႆး မွၵ်ႇလၢတ်ႈၶေႃႈၵႂၢမ်းၵႂႃႇယဝ်ႉ ၽူႈမီးပုၼ်ႈၽွၼ်းၶဝ် သိုပ်ႇတွၼ်ႈပၼ် ဝႆႈယွင်ႈၵုင်ႇၸဝ်ႈတႃႇၼ ၸိူဝ်းဢၼ်ၸွႆႈထႅမ် တႃႇပဵၼ်ပၢင်သွၼ်လိၵ်ႈလၢႆးတႆးလႄႈ ပွႆးလူင်းပၢင်သွၼ် မေႃသွၼ်လိၵ်ႈလၢႆးတႆးၶၢဝ်းမႆႈ လုၵ်ႈႁဵၼ်းၸိူဝ်းဢွင်ႇပူၼ်ႉၸၼ်ႉၵႂႃႇသေ ၸဝ်ႈသြႃႇၵျွင်းတပ်ႉဢူး မွၵ်ႇလၢတ်ႈၶေႃႈၵႂၢမ်းပၼ်ဢေႃးဝႃႇတ ႁူပ်ႉသိမ်းပၢင်ပွႆးၵႂႃႇ ဝႃႈၼင်ႇၼႆ။ ယိူင်းဢၢၼ်းဢၼ်လႆႈၸတ်းႁဵတ်းပၢင်သွၼ်လိၵ်ႈလၢႆးတႆးၶၢဝ်းမႆႈၼႆႉ ၼင်ႇႁိုဝ်ၸိူဝ်းပဵၼ်ပီႈၼွင်ႉတႆး ဢၼ်ယူႇသဝ်းၼႂ်းၸႄႈဝဵင်းၽိတ်ႉၶျႅင်ႇတင်းသဵင်ႈ ႁႂ်ႈပေႃးမေႃၶဝ်ႈဢွၵ်ႇႁူမ်ႈၵၼ်လႄႈ ႁႂ်ႈမေႃႁၵ်ႉသႃထိင်းသိမ်း ၾိင်ႈငႄႈၾိင်ႈထုင်းလိၵ်ႈလၢႆးတႆး ပၢၼ်သိုပ်ႇပၢၼ်ၵႂႃႇၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆ။ ၸုမ်းတုမ်ၵွၼ်ၶမ်းလႄႈ ပေႃႈမႄႈၵူၼ်းမိူင်းဝဵင်းမူႇၸေႊ ဢိၵ်ႇတင်းၸုမ်းႁႅင်းတႆး ၸုမ်းလဵၼ်ႈမၢၵ်ႇၼင် ၸုတုမ်ငိုၼ်းတွင်းၵၼ် ၸွမ်းၼင်ႇပွင်ပဵၼ်လႆႈသေယဝ်ႉ သူင်ႇထိုင်ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်းပၵ်းသဝ်းဝႆႉ တီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၵႂႃႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 13 လိူၼ်မေႇ ပီ 2019 ၽူႈမီးပုၼ်ႈၽွၼ်းၼႂ်းၸုမ်းတုမ်ၵွၼ်ၶမ်းလႄႈ ပေႃႈမႄႈၵူၼ်းမိူင်းဝဵင်းမူႇၸေႊ ၸုတုမ်ငိုၼ်းၵၼ် 10 သႅၼ်ပျႃး၊ ၸုမ်းႁႅင်းတႆး ၸုမ်းလဵၼ်ႈမၢၵ်ႇၼင် ၸုတုမ်ငိုၼ်းၵၼ် 250,000 ပျႃး ၸွမ်းၼင်ႇပွင်ပဵၼ်လႆႈၽႂ်မၼ်းသေယဝ်ႉ ၵႂႃႇၸွႆႈထႅမ်ဢၢပ်ႈဝႆႉပၼ်တီႈ ၶုၼ်သိုၵ်းလူင်မုၼ်သိူဝ်း ဢၼ်ပဵၼ်ၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပၢႆးမၢၵ်ႈမီး RCSS ဝဵင်းမူႇၸေႊ ပိူဝ်ႈတႃႇႁႂ်ႈၸွႆႈသိုပ်ႇသူင်ႇထိုင်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်းပၵ်းသဝ်းဝႆႉ ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ၼင်ႇႁိုဝ်ႁႂ်ႈလႆႈပဵၼ်ႁႅင်းၸႂ်လႄႈ ၵႃႈၸႂ်ႉၸၢႆႇၵူႈလွင်ႈလွင်ႈ တွၼ်ႈတႃႇၵေႃႉသိုၵ်းၶဝ်ၵႂႃႇ ဝႃႈၼင်ႇၼႆ။ ယူႇတီႈၶုၼ်သိုၵ်းလူင်မုၼ်သိူဝ်း လႆႈဢဝ်ငိုၼ်းဢၼ်လႆႈႁပ်ႉဝႆႉတီႈၽူႈမီးၼမ်ႉၸႂ်ၸေႇတၼႃႇၶဝ်ၼၼ်ႉ သိုပ်ႇသိုဝ်ႉၽႃႈယၢင်သေယဝ်ႉ သူင်ႇထိုင်ပၼ်တီႈၼႂ်းမိုဝ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်းပၵ်းသဝ်းဝႆႉ တီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၵႂႃႇ ယဝ်ႉတူဝ်ႈလီငၢမ်းယဝ်ႉၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။